တၢင်းယၢမ်ႈၼိုင်ႈဢၼ်ၼႆႉ မီးယၢပ်ႇၼႆ ၸႂ်ႈတႄႉၶႃႈလူင်။ ၶွင်ၶႃႈ တီႈၶႃႈၶဝ်ယူႇၼႆႉၼႆ တေမီးၵူၼ်းၵႆႉၵိၼ်လၢႆတမ်းၼၼ်ႉႁႄၵေႃႈၼႆ ယုပ်ႈယပ်ႉတၢင်းၵိၼ်ၶဝ်ၼၼ်ႉၵေႃႈ ၶဝ်တေပႅတ်ႈလူင်းၵႂႃႇ တေဢဝ်ဢၼ်ဢူမ်သူပ်းလႄႈသင်ႁႃႉ ဢမ်ႇၸိုဝ်ႈၵေႃႈၼႆ တေဢဝ်ဢႅပ်ႇ M100 လႄႈသင်ႁႃႉၼႆ ၸူးၶိုၼ်းမႃးတႅမ်ႈဝႆႉ မႃးတႅမ်ႈလိၵ်ႈထႆး ဢင်းၵိတ်ႉ ႁႂ်ႈတင်းလိၵ်ႈတႆး တွၼ်ႈၼႃႈတေၵေႃႈ ပျႃးႁူဝ်ၶူးလႆႈၶႃႈ။ ဢၼ်တင်းတႄႉၵေႃႈၼႆ ႁဝ်းတေသႂ်ႇလိၵ်ႈတႆးလႄႈတင်းလိၵ်ႈထႆးၵႄႈ ၵေႃႈၵူဝ်ၶဝ်ထၢင်ႇဝႃႈပဵၼ်လိၵ်ႈမၢၼ်ႈၼႆ ၵေႃႈမႃးတေဝႃႈ ၽုၵ်ႇၽမႃႉၼႆလႄႈ ၸူးၶိုၼ်းၼႅတ်ႈမႃးသႂ်ႇဢင်းၵိတ်ႉပႃးၶႃႈ။ တေဢဝ်ၵေႃႈပျႃးဝႆႉတီႈႁူဝ်ၶူးလႆႈ ႁႄၵေႃႈ မိူဝ်ႈတႄႇတႄႇမၼ်းတႄႉၵေႃႈၼႆ ႁဝ်းတင်းတိုၵ်ႉၸွႆႈၵၼ်ပတ်းပတ်းၽဵဝ်ႈၽဵဝ်ႈ ႁႄၵေႃႈလၢင်ႉယဝ်ႉၵေႃႈ ၽိူဝ်ႇမႃးတူၺ်း ႁႂ်ႈပေႃးမီးၵူၼ်းလၵ်ႉဢဝ်မႃးသႂ်ႇဝႆႉတႂ်ႈၶူဝ်လႆထႅင်ႈယဝ်ႉလႄႈၼႆ ၵမ်းၼႆႉ တေလၢတ်ႈၵေႃႈ ႁမ်ႉႁႅင်းၼႃႇၽႅဝ် ၵူဝ်ၶဝ်ဝႃႈႁဝ်း ၵမ်းၼႆႉ ပေႃးဝႃႈတႅမ်ႈလိၵ်ႈၵႂႃႇပျႃးဢဝ်တႄႉၵေႃႈၼႆ ၶဝ်တိူဝ်းတေၼပ်ႉယမ်သၢၵ်ႈသီၶဝ်ယူႇယဝ်ႉၼႆၶႃႈၼႆ သရေႇၼႃႈတႃၶဝ် တီႈၶဝ်လူၺႃးယူႇယဝ်ႉၼႆ ႁႄၵေႃႈ ၸူးၶိုၼ်းမႃးတႅမ်ႈပျႃးဝႆႉၶႃႈ။ ၽူႈမွၼ်ႇၼႆႉ ယႃႇႁဝ်းသွၼ်ဝႆႉဝႃႈ ၵႂၢမ်း 10 ၶေႃႈၼႆႉ ဢမ်ႇတၼ်း ၼမ်ႉၼၵ်းမၼ်း ဢမ်ႇတၼ်းလိၵ်ႈၼိုင်ႈတူဝ်ၼႆလႄႈ ၸူးၶိုၼ်းတႅပ်းတတ်းသိၼ်ၸႂ် တွၼ်ႈတႃႇတေမႃးပျႃးဝႆႉၶႃႈ။ ႁဵတ်းမႃးႁႃႈဢၼ်ႁႄလႄႈ ပေႃးဝႃႈဢမ်ႇလီၶိုၼ်ႈၵေႃႈ ယႃႇမႆႈၸႂ်ၼင်ႇၵွၼ်ႇ တေႁဵတ်းမႃးပျႃးထႅင်ႈၼမ်လိူဝ်သေၼႆႉ ၶႂ်ႈဝႃႈၸိူင်ႉၼႆ။ တိုၵ်းႁဝ်းသမ်ႉဢမ်ႇမီးမႄႈဝၢၼ်ႈလႄႈၼႆ ၵူၼ်းယူႇမၼ်းၵေႃႈ ၸူးၶိုၼ်းၸွႆႈၵၼ်တူၺ်း လွင်ႈမူတ်းသႂ် ၶွင်ၽႂ်ၶွင်မၼ်းလႄႈ ၼႃႈၶွင်ၽႂ်ၼႃႈၶွင်မၼ်း ၸိူင်ႉၼႆၵူၺ်းၶႃႈ။ ယူႇၸွမ်းၵူၼ်းလၢႆသႅၼ်းၵေႃႈ လႆႈႁူႉလွင်ႈၵူၼ်းလၢႆသႅၼ်း။ ပႃးလိၵ်ႈတႆးၼႆႉၼႆ ပီႈၼွင်ႉတႆးႁဝ်းၵိၼ်ယဝ်ႉၵေႃႈ ပႅတ်ႈဝူၺ်ႇႁႃႉၼႆတႄႉၵေႃႈ ဢမ်ႇၸႂ်ႈၼင်ႇၶႃႈၶႃႈ။ တႄႉတႄႉမၼ်းၶႃႈ ပႃးလိၵ်ႈတႆးႁဝ်း ၵူႈတီႈတီႈၸဝ်ႈၵဝ်ႇယူႇလႄႈၼႆ ၸူးၶိုၼ်းတႅမ်ႈပႃးလိၵ်ႈတႆးၶႃႈ။ တီႈၶွင်ၶႃႈ တီႈတိုၵ်းပီႈၼွင်ႉၶဝ်ယူႇလူး ၸွင်ႇမီးပၼ်ႁႃၸိူင်ႉၼႆၽွင်ႈၶႃႈ။ ယဝ်ႉၵေႃႈ ႁဵတ်းၸိူင်ႉႁိုဝ်ႁႄၵႄႈၵၼ်ၽွင်ႈၶႃႈ။ ၶႃႈတႄႉၵေႃႈ ဝူၼ်ႉၺႃးၸိူင်ႉၼႆႁႄၵေႃႈ ၸူးၶိုၼ်းမႃးတႅမ်ႈၸိူင်ႉၼႆဝႆႉဢဝ်ဢႃႈ။ မႂ်ႇသုင်ၶႃႈ။